မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းၸၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 2 ပီဢင်းၵိတ်ႉ 2020 ၶႃႈ။ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်းပၢႆၼႆႉ ၼႂ်းမိူင်းၸိုင်ႈထႆးၵေႃႈ မႃးႁူပ်ႉ မႃးထူပ်းမႃးၺႃးၵၼ်ၼႆႉၼေႃႈၶႃႈ ၸၢႆးယွတ်ႈၼုမ်ႇ တင်းပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ဢွၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆၶႃႈ။ ဢေႃႈၶႃႈ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ဢၼ်ၼႆႉၵေႃႈ ဢဝ်ၶႃႈမႃးတူၺ်း ၶၢဝ်ႇၼႆႉၼေႃႈ ပီႈၼွင်ႉတႆးၶႃႈ တီႈဝဵင်းလႃႈသဵဝ်ႈၼႆႉၼေႃႈ လႆႈထုၵ်ႇၺႃး ဢဝ်ၾႆးၽဝ်ၼႆႉၼေႃႈ။ ဢေႃႈၶႃႈ ၵူၼ်းသွင်ၵေႃႉၼႆႉၼေႃႈ ထုၵ်ႇၺႃးဢဝ်ၾႆးၽဝ် ၶႃႈႁႅမ်တၢႆ ၼႂ်းၸႄႈဝဵင်းလႃႈသဵဝ်ႈၼႆႉၼေႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 2 2020 ပူၼ်ႉမႃးၼၼ်ႉၼႆႉၼေႃႈ မီး ၽူႈမီးပုၼ်ႈၽွၼ်းၶဝ်ဝႃႈ ၵူတ်ႇထတ်းထူပ်းႁၼ်ၼႃႇ ၶၢပ်ႈတူဝ်တၢႆၵူၼ်းသွင်ၵေႃႉ ဢၼ်ၼႃႇ ထုၵ်ႇၺႃးၵူၼ်းဢမ်ႇႁူႉၸိုဝ်ႈဢမ်ႇႁူႉၸုမ်း ဢဝ်ၾႆးၽဝ် ၶႃႈႁႅမ်တၢႆ ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဝႃႈၼႆ။ လႆႈႁူႉဝႃႈ ၵူၼ်းသွင်ၵေႃႉ ထုၵ်ႇၺႃးဢဝ်မၢၵ်ႇၼင်လူတ်ႉၵႃးသေ ၾႆးၸုတ်ႇၽဝ် ဝႃႈၼႆ။ ႁိမ်းၶၢင်ႈၶၢပ်ႈတူဝ်တၢႆ ၵူၼ်းသွင်ၵေႃႉ ထုၵ်ႇဢဝ်ၾႆးၽဝ်ၼႆႉ လႆႈႁၼ်ဝႅၼ်ၶမ်း ၼမ်ႉၼၵ်း 1 ၵျၢပ်ႈၼႆႉၼေႃႈ ဢဝ်တွင်းလိူင်ႁဵတ်းဝႆႉ ၼိုင်ႈဢၼ်ၼႆႉၼေႃႈ သၢႆၶေႃးတွင်းလိူင် ၼိုင်ႈဢၼ်ၼႆႉၼေႃႈ ႁၢင်ၸွပ်ႇတွင်းလိူင် သွင်ဢၼ်ၼႆႉၼေႃႈ ပေႇႁူတွင်းလိူင် ၼိုင်ႈၵူႈ တဝ်ႈပဝ်ႇ ပိၼ်ႇၼႅတ်ႉလိၼ်ႇၼႆႉၼေႃႈ သၢမ်တဝ်ႈၼႆႉၼေႃႈ။ ၼွၵ်ႈလိူဝ်သေၼၼ်ႉၼႃႇ တီႈၼႂ်းယုမ်ႇဢၼ် ယၢၼ်ၵႆတၢင်းၶၢပ်ႈတူဝ် ၵူၼ်းသွင်ၵေႃႉ မွၵ်ႈ 15 ထတ်းၼၼ်ႉၼႃႇ လႆႈႁၼ်မႅၼ်ႈမိတ်ႈပၢႆလႅမ် ၼိုင်ႈမၢၵ်ႇသေ တီႈဢၼ်ယၢၼ်ၵႆတၢင်းၶၢပ်ႈတူဝ်တၢႆ ၵူၼ်းသွင်ၵေႃႉ 35 ထတ်းလႄႈ 150 ထတ်း သမ်ႉလႆႈႁၼ်မႅၼ်ႈ ၶိူင်ႈသူႇသမ်းၵိၼ်ယႃႈမဝ်းၵမ်ၼႆယဝ်ႉ။ ပိုၼ်ႉတီႈၵူၼ်းသွင်ၵေႃႉ ထုၵ်ႇၺႃးဢဝ်ၾႆးၽဝ်ၼႆႉ ယၢၼ်ၵႆတၢင်းဝဵင်းလႃႈသဵဝ်ႈ မွၵ်ႈ 20 လၵ်း။ ၶၢပ်ႈတူဝ်တၢႆ ၵူၼ်းသွင်ၵေႃႉၼႆႉတႄႉ ၽူႈမီးပုၼ်ႈၽွၼ်းၶဝ် သူင်ႇၵႂႃႇဝႆႉတီႈ ႁူင်းယႃလူင်ဝဵင်းလႃႈသဵဝ်ႈသေ ၵူၼ်းသွင်ၵေႃႉ ဢၼ်ထုၵ်ႇဢဝ်ၾႆးၸုတ်ႇၽဝ်ၼႆႉ ပဵၼ်ၽႂ် ၵူၼ်းတီႈလႂ် ဢၼ်ဝႃႈၼၼ်ႉ ယင်းဢမ်ႇပႆႇႁူႉလီလီ ဝႃႈၼႆ။ ၵဵဝ်ႇလူၺ်ႈလွင်ႈ ၵူၼ်းသွင်ၵေႃႉ ထုၵ်ႇဢဝ်ၾႆးၽဝ်ၼႆႉ ထုၵ်ႇၶႃႈႁႅမ်တၢႆၼႆႉသေ ၽူႈမီးပုၼ်ႈၽွၼ်း ပလိၵ်ႈဝဵင်းလႃႈသဵဝ်ႈ တိုၵ်ႉၵူတ်ႇထတ်း ၸွပ်ႇသွၵ်ႈႁႃၽူႈႁၢႆႉယူႇ ဝႃႈၼႆၼႃႇ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈၼႃႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈတေပဵၼ်သွင်ၵေႃႉၽူဝ်မေးၼႆႉၼေႃႈ ၵေႃႈထုၵ်ႇႁႅမ်တၢႆၼႆႉၼေႃႈ ထုၵ်ႇႁႅမ်တၢႆၵွၼ်ႇ ယဝ်ႉၵေႃႈ ဢဝ်ၾႆးၽဝ်ၼႆႉၼေႃႈ။ ဢေႃႈၶႃႈ မိူၼ်ၸိူင်ႉဝႃႈ ဢဝ်မၢၵ်ႇၼင်ၵႃးၼႆႉၼေႃႈ မၢၵ်ႇလူတ်ႉမၢၵ်ႇၵႃးမႃးသေၵေႃႈ ဢဝ်ၼမ်ႉမၼ်းႁူတ်းၼႆႉၼေႃႈ ယဝ်ႉၵေႃႈ ၾႆးၽဝ်ၶႃႈ။ ဢၼ်ၼႆႉၶႃႈ လွင်ႈပဵၼ်လွင်ႈတၢႆၼႆႉၵေႃႈ ဢမ်ႇႁူႉဝႃႈ ၵဵဝ်ႇၵပ်းလွင်ႈသင်ၼႆႉၼေႃႈ။ ဢၼ်ၼႆႉၵေႃႈ တေပဵၼ်မူႇလႂ် ၸုမ်းလႂ် ၽႂ်မႃးႁဵတ်းႁၢႆႉၼႆႉၼေႃႈ။ ဢၼ်ၼႆႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸဝ်ႈၼႃႈတီႈၽၢႆႇပလိၵ်ႈၼႆႉၼေႃႈ ဝဵင်းလႃႈသဵဝ်ႈၼႆႉၵေႃႈ တိုၵ်ႉၵူတ်ႇထတ်းသွၵ်ႈႁႃၵူၼ်းႁၢႆႉယူႇၼႆႉၼေႃႈ ဝႃႈ ၵူၼ်းပီႈၼွင်ႉတႆးၶႃႈ သွင်ၵေႃႉ တီႈဢၼ်ထုၵ်ႇၺႃးၶႃႈႁႅမ်တၢႆၼႆႉ ဢမ်ႇႁူႉဝႃႈ တေၵဵဝ်ႇၵပ်းလူၺ်ႈလွင်ႈသင်ၼႆႉၼေႃႈ။ ဢမ်ႇၼၼ် တေၵဵဝ်ႇၶွင်ႈၵၼ်တင်း ၸုမ်းၵႃႉၶၢႆယႃႈမဝ်းၵမ်ႁိုဝ် ဢမ်ႇၼၼ်ၵေႃႈ တေၺႃးပိူၼ်ႈမႃးၸူၼ်ဢဝ်ငိုၼ်းဢဝ်ၶမ်းႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇႁူႉလွင်ႈတၢင်းမၼ်းတႄႉတႄႉၼႆႉၼေႃႈ ဝႃႈ တီႈဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈထုၵ်ႇၶႃႈတၢႆသေလႄႈ မႃးဢဝ်ၾႆးၽဝ်ထႅင်ႈၼႆႉၼေႃႈ။ ဢၼ်ၼႆႉ ၵဵဝ်ႇၵပ်းလူၺ်ႈလွင်ႈသင်ၼႆႉၼေႃႈ ဢမ်ႇႁူႉဝႃႈ ပဵၼ်လွင်ႈသင် ဢၼ်ဝႃႈၼၼ်ႉၵေႃႈ ပႂ်ႉထွမ်ႇၶၢဝ်ႇထွမ်ႇငၢဝ်းၵၼ်ၼႃႇၶႃႈ ပီႈၼွင်ႉတႆးၶႃႈ။ မိူၼ်ၸိူင်ႉပိူၼ်ႈဝႃႈ ၶႂၢမ်းလပ်ႉဢမ်ႇမီးၼႂ်းလူၵ်ႈၼႆႉၼေႃႈ ၵေႃႈတေႁူႉယူႇၼႆႉၼေႃႈဝႃႈ ပီႈၼွင်ႉတႆးၶႃႈ တီႈ တီႈဢၼ်ထုၵ်ႇၺႃးပိူၼ်ႈႁႅမ်တၢႆၼႆႉ ၵဵဝ်ႇၵပ်းလူၺ်ႈလွင်ႈသင်ၼႆၼေႃႈ၊ ၵဵဝ်ႇၵပ်းလူၺ်ႈလွင်ႈ ယႃႈမဝ်းၵမ်ႁိုဝ် ဢမ်ႇၼၼ်ၵေႃႈ ပိူၼ်ႈမႃးၸူၼ်ဢဝ်ငိုၼ်းဢဝ်ၶမ်းႁိုဝ်ၼႃႇ ၼႆႁဝ်းၶႃႈၵေႃႈ ဢမ်ႇပႆႇႁူႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉသိုပ်ႇထွမ်ႇၶၢဝ်ႇ ထွမ်ႇငၢဝ်းၵၼ်ၵႂႃႇၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႃႇ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉၼေႃႈ၊ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပဵၼ်ယူႇၶိူဝ်းၶိူဝ်းယႂ်ႇၼႆႉၼေႃႈ၊ ၵူႈမိုဝ်ႉၵူႈဝၼ်းၵေႃႈ ဝႃႈလႆႈၶႃႈ။ ၵမ်းၵေႃႈ ၵႂႃႇပဵၼ်တၢင်းမိူင်းယၢင်းၼႆႉၼေႃႈ၊ ၵမ်းၵေႃႈ ပဵၼ်တၢင်းမိူင်းရၶႅင်ႇၼႆႉၼေႃႈ၊ ၵမ်းၵေႃႈ မႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ပၢင်တိုၵ်းဢမ်ႇထိူတ်ႇဢမ်ႇဝၢႆး ယွၼ်ႉၽႂ်ၼႆႉၼေႃႈ၊ ၽူႈလႂ်ပဵၼ်ၵူၼ်းႁဵတ်းၼႆႉၼေႃႈ၊ ၵေႃႈ ပဵၼ်ၽၢႆႇသိုၵ်းမၢၼ်ႈၶဝ်ၼႆႉၼေႃႈ၊ သိုၵ်းၽၢႆႇလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ပဵၼ်ၵူၼ်း ၵႂႃႇတိုၵ်းတၢင်းပုၼ်ႉ မႃးတိုၵ်းတၢင်းၼႆႉၼႆႉၼေႃႈ၊ ၵမ်းၵႂႃႇတိုၵ်းတၢင်းမိူင်းယၢင်းႁႄႉ ၵမ်းၵေႃႈ မႃးတိုၵ်းတၢင်းမိူင်းသၼ်လွႆၸိုင်ႈတႆးႁႄႉ ၵမ်းၵေႃႈ ၵႂႃႇတိုၵ်းတၢင်းမိူင်းရၶႅင်ႇႁႄႉၼႆႉၼေႃႈ။ ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်းၼႆႉၼေႃႈ ၵေႃႈလႆႈပၢႆႈၽၢတ်ႇ ယၢၼ်ႁိူၼ်းယေးၵၼ်ၼႆႉၵေႃႈ ပၢႆႈၽေးသိုၵ်းသိူဝ်ၼႆႉၵေႃႈ မီးဝႆႉတင်းၼမ်ႁႃႉ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈၸွႆႈၵၼ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး မႃးၸွႆႈၵၼ်ၼႃႇ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ။ ႁဝ်းၶႃႈ မႃးလႆႈပဵၼ်ပီႈၼွင်ႉတႆး မႃးလႆႈပဵၼ်ပီႈၼွင်ႉယၢင်း ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ မႃးၸွႆႈၵၼ်ၵႂႃႇ မႃးႁူမ်ႈႁွမ်းၵၼ် ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆလႄႈ ဢွၼ်ၵၼ်လိုပ်ႈတိုၵ်းၽူႈၶဵၼ်ၼႆႉၼေႃႈ ႁႂ်ႈပေႃးဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ႁႂ်ႈလႆႈၼႆႉၼေႃႈ။ ႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈလႄႈ ဢမ်ႇႁူမ်ႈမိုဝ်းၵၼ်လႆႈၼႆႉၼေႃႈ ႁဝ်းၶႃႈၵေႃႈ တေတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ၼႆႉၼေႃႈ။ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း လႆႈတူၵ်းဝႆႉယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ၼႆႉၵေႃႈ မႃးပီယၢဝ်းၶၢဝ်းႁိုင်တႄႉတႄႉၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၶႃႈ။ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈ လီဢွၼ်ၵၼ်ႁူပွင်ႇတႃလႅင်း လီဢွၼ်ၵၼ်ပွင်ႇၸႂ်လႆႈယဝ်ႉၼႆႉ ဝႃႈႁဝ်းၶႃႈ ဢမ်ႇမီးသင်ၼႆႉၼေႃႈ လီၶိုၼ်ႈမႃးၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ တိုၵ်ႉလႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၵၼ်ၼႆႉၼေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈမႃးယူႇၼႂ်းမိူင်းၸိုင်ႈထႆးၼႆႉၵေႃႈ မီးဝႆႉတင်းၼမ်ၼႆႉၼေႃႈ ပၢႆႈၵႂႃႇယူႇဝႆႉတၢင်ႇဝၢၼ်ႈတၢင်ႇမိူင်းၵေႃႈ မီးတင်းၼမ်တႄႉတႄႉၶႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး လႆႈပွင်ႇၸႂ်ၼႆႉၼေႃႈ ၵေႃႈယဝ်ႉၵေႃႈ ႁႂ်ႈမႃးႁူမ်ႈႁွမ်း ႁူမ်ႈမိုဝ်းၵၼ်ၶႃႈ ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၵႂႃႇၼႃႇၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႃႇၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ဢၼ်ၼႆႉၵေႃႈ လိူၼ် 3 လွင်ႈလိူၼ် 4 မႂ်ႇၼႃႇၼေႃႈ ၵေႃႈ ပေႃးထိုင်မႃးလိူၼ် 4 မူၼ်းၼႆႉၼေႃႈ ၵေႃႈတေပဵၼ်ပွႆးၶႃႈ ပီႈၼွင်ႉတႆးၶႃႈ ပွႆးလိူၼ် 4 မူၼ်းၼႆႉၼေႃႈ ဢမ်ႇဝႃႈတေပဵၼ်လိူၼ် 4 မိူင်းၵိုင်ၼႆႉၼေႃႈ ၼႆႉၵေႃႈ ပွႆးမူၼ်းၵူၼ်းၶိုၼ်းတႄႉတႄႉၼႆႉၼေႃႈ ပိူၼ်ႈၵေႃႈၸတ်းၵၼ်မႃး ၵူႈပီၵူႈပီၼႆႉၼေႃႈ ပီယၢဝ်းၶၢဝ်းႁိုင်တႄႉတႄႉၶႃႈ။ ဢၼ်ၼႆႉၵေႃႈ တေဝႃႈပဵၼ်ပွႆးတႆးၶႃႈ တီႈဢၼ်ၶႅမ်ႉလႅပ်ႈတႄႉတႄႉၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းၸၢၼ်းႁဝ်းၶႃႈ တင်းၸႄႈဝဵင်းလၢင်းၶိူဝ်းၼႆႉၼေႃႈ ၵေႃႈမီးမိူၼ်ၵၼ်ၼႆႉၼေႃႈ လိူၼ် 4 ၼႆႉၼေႃႈ ပွႆးလိူၼ် 4 ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီလႆႈမိူဝ်းလႄႇတႄႉတႄႉၼႆႉၼေႃႈ ၵူၺ်းၵႃႈ ပီၼႆႉတႄႉ တေဢမ်ႇပႆႇလႆႈမိူဝ်းၼႆႉၼေႃႈ ၵေႃႈ ဢဝ်ဝႆႉပီၼႃႈပီၼႂ်းၼႆႉၼေႃႈ ၸင်ႇၵွႆႈမိူဝ်းလႄႇ ပွႆးလိူၼ် 4 ၼႆႉၼေႃႈ ဝႃႈတေပဵၼ်လိူၼ် 4 မိူင်းၵိုင်ၵေႃႈလီ လိူၼ် 4 တၢင်းဝဵင်းလၢင်းၶိူဝ်းၼႆႉၵေႃႈလီၼႆႉၼေႃႈ ၵေႃႈလီလႆႈမိူဝ်းလႄႇတႄႉတႄႉၶႃႈ ပီႈၼွင်ႉတႆးၶႃႈ။ ပီၼႆႉတႄႉၵေႃႈ မဝ်းသုၵ်ႉသၵ်ႉယူႇၸွမ်းလွင်ႈဝတ်းလွင်ႈဝႂ်ၼႆႉၼေႃႈ လွင်ႈဝတ်းလွင်ႈဝႂ်ၼႆႉၵေႃႈ ဢမ်ႇပႆႇယဝ်ႉတူဝ်ႈလီငၢမ်းၶႃႈ။ ပီၼႆႉတႄႉ ဢမ်ႇပႆႇၸၢင်ႈမိူဝ်းၼႆႉၼေႃႈ ၵေႃႈ ၽၢၵ်ႇပီႈၼွင်ႉတႆးၶႃႈ တူဝ်တၼ်းၵၼ်ၼႆႉၼေႃႈ ၵေႃႈ မီးငိုၼ်းမီးတွင်းၼႆႉၵေႃႈ မိူဝ်းလႄႇမိူင်းတႆးၶႃႈၽွင်ႈၶႃႈ။ ႁဝ်းၶႃႈတေလႆႈႁူႉ တေလႆႈႁၼ်ၼႆႉဝႃႈ မိူင်းတႆးႁဝ်းၶႃႈ မိူဝ်ႈၵွၼ်ႇ ယဝ်ႉၵေႃႈ မိူဝ်ႈလဵဝ် ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ၵေႃႈ မိူဝ်ႈၵွၼ်ႇပဵၼ်ၸိူင်ႉႁိုဝ်ၼႆ မိူဝ်ႈလဵဝ်ၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၶႃႈ။ တီႈမၼ်းတေလီမႃးဢိတ်းၼိုင်ႈၵေႃႈ ပဵၼ်ထၼူၼ်ႁူၼ်တၢင်းၼႆႉၼေႃႈ။ ဢေႃႈ မိူၼ်တင်းတၢင်းၵႂႃႇတၢင်းမႃး တၢင်းပႆတႄႉၵေႃႈ ၶႅမ်ႉၶိုၼ်ႈမႃးလိူဝ်သေၵဝ်ႇၼႆႉၼေႃႈ။ ၵူၺ်းၵႃႈ လွင်ႈယူႇသၢင်ႈၵိၼ်သဝ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈတႄႉၵေႃႈ တိုၵ်ႉလႆႈႁဵတ်းသူၼ်ႁဵတ်းၼႃးၼႆႉၶႃႈ။ ၵေႃႈမိူၼ်ၵဝ်ႇ မိူၼ်လိူမ်းၼႆႉၼေႃႈ ဢမ်ႇမီးသင်ပိၼ်ႇပႅင်းၶႃႈ။ ဢေႃႈ တိုၵ်ႉမိူၼ်ၵဝ်ႇၵဝ်ႇလိူမ်းလိူမ်းၼႆႉၼေႃႈ ဢမ်ႇပႆႇမီးသင်လီၶိုၼ်ႈမႃး ၵေႃႈမိူၼ်ၵဝ်ႇမိူၼ်လိူမ်းယူႇၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႃႇ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ တီႈယူႇၼႂ်းမိူင်းၸိုင်ႈထႆးၵေႃႈလီၼႆႉၼႃႇ တီႈယူႇဝႆႉတၢင်ႇဝၢၼ်ႈတၢင်ႇမိူင်းၵေႃႈလီၼႆႉ ႁဝ်းၶႃႈ ယႃႇပေလူင်လိုမ်းၶႃႈ။ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၼႃႇ ႁဝ်းၶႃႈ ယၢမ်ႈလႆႈဢုပ်ႉပိူင်ႇဝၢၼ်ႈမိူင်းႁင်းၶေႃၼႆႉၼႃႇ မိူဝ်ႈပၢၼ်ၸဝ်ႈၾႃႉၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ တေလႆႈဝႃႈပဵၼ်လုၵ်ႈလၢၼ်ၶွင်ၸဝ်ႈၾႃႉၼႆႉၼေႃႈ ၵူၼ်းၸိူဝ်ႉၶိူဝ်းယႂ်ႇ ၸိူဝ်ႉၶိူဝ်းလူင်မိူၼ်ၵၼ်ၼႆႉၼေႃႈ ၶိူဝ်းၸဝ်ႈၶိူဝ်းၶုၼ်ၼႃႇ ဢမ်ႇၸႂ်ႈၵူၼ်းထမ်ႇမတႃႇ ဢမ်ႇၸႂ်ႈၵူၼ်းဢမ်ႇမီးဝၢၼ်ႈမီးမိူင်းၼႆႉၼေႃႈ ဢမ်ႇၸႂ်ႈၵူၼ်း ပဵၼ်လၵ်းပဵၼ်လၢႆးၶႃႈ ပဵၼ်ၵူၼ်းတႄႉၵူၼ်းဝႃႈ ပဵၼ်ၶိူဝ်းၸဝ်ႈၶိူဝ်းၶုၼ်ၼႆႉၼေႃႈ ၶိူဝ်းမီးဢုၼ်ႇမီးၽုင်းမိူၼ်ၵၼ်ၶႃႈ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ၵေႃႈ တေလႆႈဝႃႈပဵၼ်ၵူၼ်းၵျႃႉၵူၼ်းၶႅၼ်ႇမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင် ပီႈၼွင်ႉတႆးၶႃႈ ႁႂ်ႈမေႃဢွၼ်ၵၼ်ႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ ပဵၼ်ၵူၼ်းတႆး လူဝ်ႇလႆႈႁၵ်ႉၶိူဝ်းတႆး လူဝ်ႇလႆႈပၼ်ႁႅင်းတႆးၼႆႉၼေႃႈ လူဝ်ႇလႆႈၸွႆႈလိူဝ်တႆးၼႆႉၼေႃႈ ႁဝ်းၶႃႈပဵၼ်ၵူၼ်းတႆး ဢမ်ႇၸွႆႈၵၼ်ၼႆႉၼေႃႈ ၽႂ်သမ်ႉတေမႃးၸွႆႈႁဝ်းၶႃႈလႆႈၼႆႉၼေႃႈ သင်ဝႃႈႁဝ်းၶႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ် ဢမ်ႇၶႂ်ႈပၼ်ႁႅင်းၵၼ် ဢမ်ႇၶႂ်ႈၸွႆႈလိူဝ်ၵၼ် ဢမ်ႇမေႃႁၵ်ႉၵၼ်ၼႆႉၼေႃႈ လွင်ႈတၢင်းၸိူဝ်းၼႆႉ ဢမ်ႇမီးၽႂ်တေမႃးႁဵတ်းပၼ်ႁဝ်းၶႃႈလႆႈဢႃႈ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ဢမ်ႇႁၵ်ႉၵၼ် ဢမ်ႇၸွႆႈလိူဝ်ၵၼ်ၼႆႉၼေႃႈ ၸၢဝ်းၶိူဝ်းပိူၼ်ႈတေမႃးၸွႆႈလိူဝ်ႁဝ်းၶႃႈ တေမႃးႁၵ်ႉႁဝ်းၶႃႈလႄႈ တေမႃးပၼ်ႁႅင်းႁဝ်းၶႃႈယူႇႁႃႉၼႆၼႆႉၵေႃႈ လီပွင်ႇၸႂ်တႄႉတႄႉၼႆႉၼေႃႈ။ ဢေႃႈၶႃႈ တၢင်းၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။